ၶႃႈ ၼႆႉၵေႃႈ ဝီႇတီႇဢူဝ်ႇၼႆႉၶႃႈ လႆႈမႃးသွၼ်လၢႆးမၢင် ပွတ်းတူဝ်လႅၵ်ႈၶွင်ၵဵမ်း Dark Souls 3 ၼႆႉ ပွတ်းတူဝ်ၼႆႉ ၶႃႈလိုမ်းၸိုဝ်ႈဝႃႈႁိုဝ်ၼႃႇ ယင်း ၵၼ်တႄႇ ယင်း ၵမ်းၸိုဝ်ႈလႆႈၶိုၼ်းဢဝ်ၵမ်း။ ဢူဝ်ႇၶေႇ။ ပေႃးတႄႉၵေႃႈ ၶဝ်လဵၼ်ႈၽၢၼ်ႇတူဝ်လႆႈလႆႈၶႃႈ လႆႈမႃးသွၼ် ၽႄႇလီႇဢဝ် ပေႃးၽၢၼ်ႇၽႄႇလီႇၵေႃႈလႆႈၵေႃႈ ဝႄႈဢဝ်ၵေႃႈလႆႈ ၵေႃႈ ပေႃးပိၼ်ႇလၢင်းသွင် ႁဝ်းၵေႃႈ ၵႂႃႇယူႇတၢင်းလင် ဢၢႆႈၽၼ်းဢဝ်မၼ်းတဵမ်တိူဝ်ႉႁဝ်း ပေႃးၽၼ်း ပေႃးတူပ်း မၼ်းဢဝ်မိုဝ်းတူပ်းႁဝ်းတဵမ်တိူဝ်ႉ။ ဢူဝ်ႇၶေႇ။ ဢူဝ်ႇၶေႇ။ လုၵ်ႉမႃးပီႈ ၼႆႉ ၽႄႇလီႇလႆႈ ၵေႃႈၽႄႇလီႇၶႅမ်ႉ ၵေႃႈမႃးၽႄႇလီႇၵေႃႈ ၵိင်ႇဝႄႈၵေႃႈလႆႈ။ ၵမ်းၼႆႉ လိူဝ်ၶိုင်ႈဢဝ်ၼႆႉ ပိၼ်ႇလၢင်းလႄႈ။ ၼႆႉ လႆႈပိၼ်ႇလၢင်းဢႃႈ။ ၵွင်ႈဝႃႈၼႆ ပၢႆႈမႃးၵႆၵႆၵွၼ်ႇ။ မႃးယူႇႁၢင်ႈလင်မႃး ၵိင်ႇၵႂႃႇယူႇႁၢင်ႈလင်ၼႆႉ ၵွင်ႈဝႅၼ်ၵၼ်ၼႃႇ ပႆၵိင်ႇဢႃႈ။ ယႃႇၵိၼ်ၵမ်းၼေႃႈ ၵမ်းဝႃႈ။ ဢူဝ်ႇၶေႇ ၵႃႈၼႆႉၶႃႈလႄႈ ပေႃးၽႂ်လဵၼ်ႈထိုင်ၵေႃႈ လႆႈႁိုဝ်ယၢမ်ႈၵၼ်ၼႃႇ ၵေႃႈၼႃႇ ပေႃးၽႂ်ယၢမ်ႈမႃးလဵၼ်ႈၵဵမ်းၼႆႉ ၵဵမ်း Dark Souls ၼႆႉ ယၢမ်ႈၼႃႇ။ မိူဝ်ႈၶႃႈမႃးလဵၼ်ႈမႂ်ႇမႂ်ႇၵေႃႈ ၶႃႈဢမ်ႇႁူႉမၢင်ၵေႃႈပဵၼ် ၵေႃႈတူၺ်းပိူၼ်ႈသွၼ်မႃးၼေႃႈ။